မႂ်ႇသုင် မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ်တင်းသဵင်ႈၶႃႈ။ ႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ် တွၼ်ႈ 49 ၶႃႈ။ ၵ တိတ်း ၼ ၽႅတ်ႈ ၼႆၶႃႈၼေႃႈ။ သဵင်ဢွၵ်ႇမၼ်းတေဝႃႈႁိုဝ်ၼႆၶႃႈၼေႃႈ။ ႁဝ်းမႃးလဵပ်ႈႁဵၼ်းၵႂႃႇၸွမ်းၵၼ်လွႆးလွႆးၶႃႈ။ ၵ တိတ်း ၼ ၽႅတ်ႈ ၵုၼ်၊ ၵ တိတ်း ၼ ၽႅတ်ႈ ယၵ်း ၵုၼ်ႇ၊ ၵ တိတ်း ၼ ၽႅတ်ႈ ယၵ်းၸမ်ႈ ၵုၼ်ႈ၊ ၵ တိတ်း ၼ ၽႅတ်ႈ ၸမ်ႈၼႃႈ ၵုၼ်း၊ ၵ တိတ်း ၼ ၽႅတ်ႈ ၸမ်ႈတႂ်ႈ ၵုၼ်ႉ။ ၵုၼ် ၵုၼ်ႇ ၵုၼ်ႈ ၵုၼ်း ၵုၼ်ႉ။ ၶ တိတ်း ၼ ၽႅတ်ႈ ၶုၼ်၊ ၶ တိတ်း ၼ ၽႅတ်ႈ ယၵ်း ၶုၼ်ႇ၊ ၶ တိတ်း ၼ ၽႅတ်ႈ ယၵ်းၸမ်ႈ ၶုၼ်ႈ၊ ၶ တိတ်း ၼ ၽႅတ်ႈ ၸမ်ႈၼႃႈ ၶုၼ်း၊ ၶ တိတ်း ၼ ၽႅတ်ႈ ၸမ်ႈတႂ်ႈ ၶုၼ်ႉ။ ၶုၼ် ၶုၼ်ႇ ၶုၼ်ႈ ၶုၼ်း ၶုၼ်ႉ။ င တိတ်း ၼ ၽႅတ်ႈ ငုၼ်၊ င တိတ်း ၼ ၽႅတ်ႈ ယၵ်း ငုၼ်ႇ၊ င တိတ်း ၼ ၽႅတ်ႈ ယၵ်းၸမ်ႈ ငုၼ်ႈ၊ င တိတ်း ၼ ၽႅတ်ႈ ၸမ်ႈၼႃႈ ငုၼ်း၊ င တိတ်း ၼ ၽႅတ်ႈ ၸမ်ႈတႂ်ႈ ငုၼ်ႉ။ ငုၼ် ငုၼ်ႇ ငုၼ်ႈ ငုၼ်း ငုၼ်ႉ။ ၸ တိတ်း ၼ ၽႅတ်ႈ ၸုၼ်၊ ၸ တိတ်း ၼ ၽႅတ်ႈ ယၵ်း ၸုၼ်ႇ၊ ၸ တိတ်း ၼ ၽႅတ်ႈ ယၵ်းၸမ်ႈ ၸုၼ်ႈ၊ ၸ တိတ်း ၼ ၽႅတ်ႈ ၸမ်ႈၼႃႈ ၸုၼ်း၊ ၸ တိတ်း ၼ ၽႅတ်ႈ ၸမ်ႈတႂ်ႈ ၸုၼ်ႉ။ ၸုၼ် ၸုၼ်ႇ ၸုၼ်ႈ ၸုၼ်း ၸုၼ်ႉ။ သ တိတ်း ၼ ၽႅတ်ႈ သုၼ်၊ သ တိတ်း ၼ ၽႅတ်ႈ ယၵ်း သုၼ်ႇ၊ သ တိတ်း ၼ ၽႅတ်ႈ ယၵ်းၸမ်ႈ သုၼ်ႈ၊ သ တိတ်း ၼ ၽႅတ်ႈ ၸမ်ႈၼႃႈ သုၼ်း၊ သ တိတ်း ၼ ၽႅတ်ႈ ၸမ်ႈတႂ်ႈ သုၼ်ႉ။ သုၼ် သုၼ်ႇ သုၼ်ႈ သုၼ်း သုၼ်ႉ။ ၺ တိတ်း ၼ ၽႅတ်ႈ ၺုၼ်၊ ၺ တိတ်း ၼ ၽႅတ်ႈ ယၵ်း ၺုၼ်ႇ၊ ၺ တိတ်း ၼ ၽႅတ်ႈ ယၵ်းၸမ်ႈ ၺုၼ်ႈ၊ ၺ တိတ်း ၼ ၽႅတ်ႈ ၸမ်ႈၼႃႈ ၺုၼ်း၊ ၺ တိတ်း ၼ ၽႅတ်ႈ ၸမ်ႈတႂ်ႈ ၺုၼ်ႉ။ ၺုၼ် ၺုၼ်ႇ ၺုၼ်ႈ ၺုၼ်း ၺုၼ်ႉ။ တ တိတ်း ၼ ၽႅတ်ႈ တုၼ်၊ တ တိတ်း ၼ ၽႅတ်ႈ ယၵ်း တုၼ်ႇ၊ တ တိတ်း ၼ ၽႅတ်ႈ ယၵ်းၸမ်ႈ တုၼ်ႈ၊ တ တိတ်း ၼ ၽႅတ်ႈ ၸမ်ႈၼႃႈ တုၼ်း၊ တ တိတ်း ၼ ၽႅတ်ႈ ၸမ်ႈတႂ်ႈ တုၼ်ႉ။ တုၼ် တုၼ်ႇ တုၼ်ႈ တုၼ်း တုၼ်ႉ။ ထ တိတ်း ၼ ၽႅတ်ႈ ထုၼ်၊ ထ တိတ်း ၼ ၽႅတ်ႈ ယၵ်း ထုၼ်ႇ၊ ထ တိတ်း ၼ ၽႅတ်ႈ ယၵ်းၸမ်ႈ ထုၼ်ႈ၊ ထ တိတ်း ၼ ၽႅတ်ႈ ၸမ်ႈၼႃႈ ထုၼ်း၊ ထ တိတ်း ၼ ၽႅတ်ႈ ၸမ်ႈတႂ်ႈ ထုၼ်ႉ။ ထုၼ် ထုၼ်ႇ ထုၼ်ႈ ထုၼ်း ထုၼ်ႉ။ ၼ တိတ်း ၼ ၽႅတ်ႈ ၼုၼ်၊ ၼ တိတ်း ၼ ၽႅတ်ႈ ယၵ်း ၼုၼ်ႇ၊ ၼ တိတ်း ၼ ၽႅတ်ႈ ယၵ်းၸမ်ႈ ၼုၼ်ႈ၊ ၼ တိတ်း ၼ ၽႅတ်ႈ ၸမ်ႈၼႃႈ ၼုၼ်း၊ ၼ တိတ်း ၼ ၽႅတ်ႈ ၸမ်ႈတႂ်ႈ ၼုၼ်ႉ။ ၼုၼ် ၼုၼ်ႇ ၼုၼ်ႈ ၼုၼ်း ၼုၼ်ႉ။ ပ တိတ်း ၼ ၽႅတ်ႈ ပုၼ်၊ ပ တိတ်း ၼ ၽႅတ်ႈ ယၵ်း ပုၼ်ႇ၊ ပ တိတ်း ၼ ၽႅတ်ႈ ယၵ်းၸမ်ႈ ပုၼ်ႈ၊ ပ တိတ်း ၼ ၽႅတ်ႈ ၸမ်ႈၼႃႈ ပုၼ်း၊ ပ တိတ်း ၼ ၽႅတ်ႈ ၸမ်ႈတႂ်ႈ ပုၼ်ႉ။ ပုၼ် ပုၼ်ႇ ပုၼ်ႈ ပုၼ်း ပုၼ်ႉ။ ၽ တိတ်း ၼ ၽႅတ်ႈ ၽုၼ်၊ ၽ တိတ်း ၼ ၽႅတ်ႈ ယၵ်း ၽုၼ်ႇ၊ ၽ တိတ်း ၼ ၽႅတ်ႈ ယၵ်းၸမ်ႈ ၽုၼ်ႈ၊ ၽ တိတ်း ၼ ၽႅတ်ႈ ၸမ်ႈၼႃႈ ၽုၼ်း၊ ၽ တိတ်း ၼ ၽႅတ်ႈ ၸမ်ႈတႂ်ႈ ၽုၼ်ႉ။ ၽုၼ် ၽုၼ်ႇ ၽုၼ်ႈ ၽုၼ်း ၽုၼ်ႉ။ မ တိတ်း ၼ ၽႅတ်ႈ မုၼ်၊ မ တိတ်း ၼ ၽႅတ်ႈ ယၵ်း မုၼ်ႇ၊ မ တိတ်း ၼ ၽႅတ်ႈ ယၵ်းၸမ်ႈ မုၼ်ႈ၊ မ တိတ်း ၼ ၽႅတ်ႈ ၸမ်ႈၼႃႈ မုၼ်း၊ မ တိတ်း ၼ ၽႅတ်ႈ ၸမ်ႈတႂ်ႈ မုၼ်ႉ။ မုၼ် မုၼ်ႇ မုၼ်ႈ မုၼ်း မုၼ်ႉ။ ယ တိတ်း ၼ ၽႅတ်ႈ ယုၼ်၊ ယ တိတ်း ၼ ၽႅတ်ႈ ယၵ်း ယုၼ်ႇ၊ ယ တိတ်း ၼ ၽႅတ်ႈ ယၵ်းၸမ်ႈ ယုၼ်ႈ၊ ယ တိတ်း ၼ ၽႅတ်ႈ ၸမ်ႈၼႃႈ ယုၼ်း၊ ယ တိတ်း ၼ ၽႅတ်ႈ ၸမ်ႈတႂ်ႈ ယုၼ်ႉ။ ယုၼ် ယုၼ်ႇ ယုၼ်ႈ ယုၼ်း ယုၼ်ႉ။ လ တိတ်း ၼ ၽႅတ်ႈ လုၼ်၊ လ တိတ်း ၼ ၽႅတ်ႈ ယၵ်း လုၼ်ႇ၊ လ တိတ်း ၼ ၽႅတ်ႈ ယၵ်းၸမ်ႈ လုၼ်ႈ၊ လ တိတ်း ၼ ၽႅတ်ႈ ၸမ်ႈၼႃႈ လုၼ်း၊ လ တိတ်း ၼ ၽႅတ်ႈ ၸမ်ႈတႂ်ႈ လုၼ်ႉ။ လုၼ် လုၼ်ႇ လုၼ်ႈ လုၼ်း လုၼ်ႉ။ ဝ တိတ်း ၼ ၽႅတ်ႈ ဝုၼ်၊ ဝ တိတ်း ၼ ၽႅတ်ႈ ယၵ်း ဝုၼ်ႇ၊ ဝ တိတ်း ၼ ၽႅတ်ႈ ယၵ်းၸမ်ႈ ဝုၼ်ႈ၊ ဝ တိတ်း ၼ ၽႅတ်ႈ ၸမ်ႈၼႃႈ ဝုၼ်း၊ ဝ တိတ်း ၼ ၽႅတ်ႈ ၸမ်ႈတႂ်ႈ ဝုၼ်ႉ။ ဝုၼ် ဝုၼ်ႇ ဝုၼ်ႈ ဝုၼ်း ဝုၼ်ႉ။ ႁ တိတ်း ၼ ၽႅတ်ႈ ႁုၼ်၊ ႁ တိတ်း ၼ ၽႅတ်ႈ ယၵ်း ႁုၼ်ႇ၊ ႁ တိတ်း ၼ ၽႅတ်ႈ ယၵ်းၸမ်ႈ ႁုၼ်ႈ၊ ႁ တိတ်း ၼ ၽႅတ်ႈ ၸမ်ႈၼႃႈ ႁုၼ်း၊ ႁ တိတ်း ၼ ၽႅတ်ႈ ၸမ်ႈတႂ်ႈ ႁုၼ်ႉ။ ႁုၼ် ႁုၼ်ႇ ႁုၼ်ႈ ႁုၼ်း ႁုၼ်ႉ။ ဢ တိတ်း ၼ ၽႅတ်ႈ ဢုၼ်၊ ဢ တိတ်း ၼ ၽႅတ်ႈ ယၵ်း ဢုၼ်ႇ၊ ဢ တိတ်း ၼ ၽႅတ်ႈ ယၵ်းၸမ်ႈ ဢုၼ်ႈ၊ ဢ တိတ်း ၼ ၽႅတ်ႈ ၸမ်ႈၼႃႈ ဢုၼ်း၊ ဢ တိတ်း ၼ ၽႅတ်ႈ ၸမ်ႈတႂ်ႈ ဢုၼ်ႉ။ ဢုၼ် ဢုၼ်ႇ ဢုၼ်ႈ ဢုၼ်း ဢုၼ်ႉ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ်တင်းသဵင်ႈၶႃႈ။